မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၵပ်းၵၢႆႇလူၺ်ႈ ၶူဝ်လူင်သီႇပေႃႉၼႆႉ သိုၵ်းမၢၼ်ႈၶဝ်လၢတ်ႈဝႃႈ ယွၼ်ႉမီးၸုမ်းၵေႃႇၵၢၼ်ႁၢႆႉလႄႈ လႆႈပိၵ်ႉဢိုတ်းဝႆႉ တႃႇလွင်ႈႁူမ်ႇလူမ်ႈ။ ၵူၺ်းၵႃႈ ၵူၼ်းမိူင်းၶဝ်တႄႉ ဢမ်ႇမီးလွင်ႈႁူမ်ႇလူမ်ႈၵူၺ်းဢမ်ႇၵႃး ႁူပ်ႉပႃးတၢင်းယၢပ်ႇၽိုတ်ႇလူးၵွၼ်ႇ။ လွင်ႈႁူမ်ႇလူမ်ႈၼႆႉ မၼ်းၵိၼ်တိုဝ်းမႃး ႁဝ်းၵေႃႈပိၵ်ႉၶူဝ်လႄႈ တေမီးလွင်ႈႁူမ်ႇလူမ်ႈတႄႉၶႃႈၼႃႇဝႃႈ။ လွင်ႈႁူမ်ႇလူမ်ႈၼႆႉ ၵေႃႈဢၼ်ပဵၼ် တၢင်းမီးၽူႈၶဵၼ်ၼႆႉ ၶဝ်မႃးယႃႉဝႃႈ တေလႆႈဝဵင်းၼႆႉ မၼ်းမႃးလႆႈၵူႈၽၢႆႇၶႃႈလူး မၼ်းတေဝႃႈမီးတီႈၶူဝ်ၼႆႉ ဢၼ်လဵဝ်ၼႆႉၶႃႈၼႃႇ။ ၶဝ်ႁဵတ်းတီႈလၢၼ်ႉၼႆႉၶႃႈၼႃႇ ၼႆဝႃႈ တီႈၼႆႈၵေႃႈ မၼ်းတႃႇမႃးၵဵဝ်ႇၶွင်ႈႁၢင်ႈ မၼ်းမႃးပၼ်လွင်ႈႁူမ်ႇလူမ်ႈမႃး ၵေႃႈမႄႈၵူၼ်းမိူင်းၶႃႈၼေႃႈ ၵေႃႈၶူဝ်လင်ၼႆႉၵေႃႈလႆႈ။ လိူဝ်ၼၼ်ႉ ယွၼ်ႉပိၵ်ႉဢိုတ်းၶူဝ်လူင်သီႇပေႃႉၼႆႉသေ တႃႇၸုမ်းယိပ်းၵွင်ႈၵၢင်ႇၶဝ်တႄႉ ဢမ်ႇပေႃးမီးလွင်ႈတုမ်ႉတိူဝ်ႉသင် ဢၼ်ၼႃႇလိူဝ်ႁႅင်းၵေႃႈ ပဵၼ်ၵူၼ်းမိူင်းပိုၼ်ႉတီႈၵူၺ်းၼႆၶႃႈ။ ယွၼ်ႉပိၵ်ႉၶူဝ်ၼႆႉ မၼ်းလႆႈႁဵတ်းၵႂႃႇတုမ်ႉတိူဝ်ႉ ၵူၼ်းယိပ်းၵွင်ႈၵၢင်ႇလႃႇ မၼ်းၸၢင်ႈတုမ်ႉတိူဝ်ႉသင် တၢင်းၵႂႃႇပိူၼ်ႈ ပိူၼ်ႈမီးႁင်းၵူၺ်း ပိူၼ်ႈပေႃးယဝ်ႉၵေႃႈ ၽႂ်ၵေႃႈၵႂႃႇတၢင်းပုၼ်ႉၼေႃႈ။ ဢၼ်ၼႃႇတႄႉၵေႃႈ မၼ်းပဵၼ်ၵူၼ်းမိူင်းၼၼ်ႉ ဢမ်ႇၼၼ်ၵေႃႈ မိူၼ်ၼင်ႇဝႃႈ ၵူၼ်းသိုၵ်းၶဝ် ဢၼ်ထိင်းၼႂ်းသီႇပေႃႉၼႆႉ မၼ်းတေပႆၵုမ်ႇလူမ်ႈ မၼ်းတေ တႃႇတေထိင်းၼႆႉ မၼ်းတေပႆၵုမ်ႇလူမ်ႈၵေႃႈပႃး ယွၼ်ႉႁၢင်ႈလႄႈၼႆ ၵူၼ်းသိုၵ်းမၢင်ၸိူဝ်း မၼ်းၵေႃႈတၢႆၵႂႃႇၵႂႃႇၼမ်ၼၼ်ႉၼႃႇၼေႃႈ။ လွင်ႈတီႈဢၼ်ၶဝ်ၶႂ်ႈၼိပ်ႉၸၵ်းၼႆႉ မၼ်းတေလႆႈဝႃႈႁိုဝ် လွင်ႈတုမ်ႉယွၼ်ႈၼႆႉတႄႉ တေႃႇမၼ်းၸိုင်ဝႃႈ ၸုမ်းသိုၵ်းယိပ်းၵွင်ႈၵၢင်ႇၼႆႉတႄႉၵေႃႈ မၼ်းၵေႃႈၵႃႈႁိုဝ်ၼၼ်ႉၼႃႇၼေႃႈ။ ၵမ်ႈၼမ်ၼႆႉ ဢၼ်လွင်ႈတိူဝ်ႉၶိူၵ်ႈ လွင်ႈတုမ်ႉယွၼ်ႈမၼ်းၼႆႉတႄႉၵေႃႈ တေၵူၼ်းမိူင်းၼႆႉ တေတိုၵ်ႉလႆႈၶၢမ်ႇၼမ်ၼၼ်ႉၼႃႇၼေႃႈ။ မိူဝ်ႈတိုၵ်ႉပူၼ်ႉမႃး ဢမ်ႇႁူႉၼႆၵေႃႈ ၶဝ်ၵေႃႈၵႂႃႇထူပ်းၵၼ်ဢဝ်ၼၼ်ႉၼႃႇၼေႃႈ။ ၶဝ်ၵေႃႈၵႂႃႇဢုပ်ႇၵၼ်ယူႇ ႁဵတ်းႁိုဝ်လႆႈႁၢမ်ႈတိုၵ်းမၵ်းမၼ်ႈၵၼ်မႃးပဵၼ် တၢင်းၸၢႆးဢၽွႆႉၼၼ်ႉၼႃႇၼေႃႈ။ တီႈၼႆႈၶဝ်ၵေႃႈႁပ်ႉဢုပ်ႇၵၼ်ယူႇၼၼ်ႉၼႃႇၼေႃႈ။ ပိူင်လူင်တႄႉၵေႃႈ မၢၵ်ႇမႅင်းၼႆႉ မီးလၢႆမဵဝ်းၶႃႈၼေႃႈ။ ၸဵမ်ဢဝ်မၢၵ်ႇၽင်လိၼ်ၼႆႉ မၢၵ်ႇႁၢင်ႈၵၢင်ႇဝႆႉၸိူဝ်းၼႆႉၶႃႈၼေႃႈ။ မၢၵ်ႇၽင်လိၼ်ၵေႃႈ မီးထႅင်ႈလၢႆမဵဝ်းဢေႃႈ။ မၢၵ်ႇမၢင်မဵဝ်းၼႆႉ ပဵၼ်မၢၵ်ႇၽင်လိၼ်ဢေႃႈ ၵူၺ်းၵႃႈဝႃႈ ႁူဝ်မၼ်းတေပႅၼ်ႇဝႆႉၼိူဝ်လိၼ်ဢီး ၸိူင်ႉၼၼ်ၵေႃႈမီးၼၼ်ႉၼႃႇၼေႃႈ။ မိူၼ်ၼႆၶႃႈ ႁၢင်ႈမၼ်း။ ဢေႃႈ ဢၼ်ၼႆႉတေပဵၼ်ႁူဝ်ပႅၼ်ႇဝႆႉၼိူဝ်လိၼ်ဢီးဢီးၼၼ်ႉၼႃႇၼေႃႈ။ ယဝ်ႉၵေႃႈ ဢၼ်ႁူဝ်မၼ်းပႅၼ်ႇၼိူဝ်လိၼ်ႁေ တေပဵၼ်ႁၢင်ႈၶူၺ်လိၼ်မႂ်ႇမႂ်ႇ ၸိူင်ႉၼႆၵေႃႈမီးဢေႃႈ။ ၸွမ်းလိၼ်ၼႆႉၼႃႇ တေမီးထႅင်ႈမၢၵ်ႇဢၼ်ႁၢင်ႈၵၢင်ႇဝႆႉၸွမ်းၸိူၵ်ႈ ၸိူင်ႉၼႆၵေႃႈမီးဢေႃႈ။ ပေႃးဝႃႈႁဝ်းၵႂႃႇၽႃႇၺႃးၸိူၵ်ႈမၼ်းၼၼ်ႉၵေႃႈ ၵွင်ႉၺႃးၸိူၵ်ႈမၼ်းၼႆ တေႁဵတ်းႁႂ်ႈမၢၵ်ႇတႅၵ်ႇၼၼ်ႉၼႃႇၼေႃႈ။ ဢၼ်ၼႆႉၶႃႈ။ ဢေႃႈ ဢၼ်ၼႆႉၶႃႈၼေႃႈ။ ၸႂ်ႈဢေႃႈ။ ႁိူဝ်ႉ မၢၵ်ႇႁိုဝ်လႃႇၼၼ်ႉ။ ႁႃႉ ၸႂ်ႈႁႃႉ ႁိုဝ်လႃႇ။ ပေႉၵိုတ်း ယႃႇပေမႃး ဢမ်ႇထုၵ်ႇလီယူႇၸမ်ၼႆႉ။ ထွႆ ထွႆဢွၵ်ႇၵႂႃႇၵဝ်ႇၶိုၼ်းၼႃႇ။ ထွႆလီလီၼႃႇ။ ဢေႃႈ ပေႃးႁဝ်းၶႃႈႁၼ်ၺႃးမၢၵ်ႇမႅင်းၸိူင်ႉၼႆ ႁဝ်းၶႃႈထုၵ်ႇလီႁဵတ်းမိတ်ႈမၢႆဝႆႉၶႃႈၼေႃႈ။ ၼၼ်ႉၼႃႇဝႃႈ ၸႂ်ႈဝႃႈ ဢၼ်ႁဵတ်းမိတ်ႈမၢႆၼႆႉ ပဵၼ်ပုၼ်ႈၽွၼ်းႁဝ်းၵမ်းလဵဝ်ဝႃႈ။ ယဝ်ႉၵေႃႈ ပေႃးဝႃႈ ၾၢႆႇၵႅတ်ႇၶႄမၢၵ်ႇမႅင်းၶဝ်ၼေႃႈ ယၢမ်ႈလၢတ်ႈဝႃႈ ပေႃးဝႃႈႁၼ်မၢၵ်ႇမႅင်းၸိူင်ႉၼႆၼႆ ႁဝ်းထုၵ်ႇလီထွႆမႃးတၢင်းၵဝ်ႇ မွၵ်ႈ 10 ယၢင်ႈၼႆၼႆဝႃႈၼႃႇ။ ပေႃးယဝ်ႉၵေႃႈ ႁဵတ်းမိတ်ႈမၢႆဝႆႉ ၼင်ႇႁိုဝ်ၵူၼ်းၸိူဝ်းဢမ်ႇႁူႉၼၼ်ႉ တေဢမ်ႇၽွႆႇယဵပ်ႇၺႃးၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈ ႁဝ်းထုၵ်ႇလီႁဵတ်းဝႆႉၼၼ်ႉၼႃႇၼေႃႈ။ ဢၼ်သိုၵ်းမၢၼ်ႈပိၵ်ႉဢိုတ်းၶူဝ်လူင်သီႇပေႃႉၼႆႉ မီးၶၢဝ်းတၢင်း 9 လိူၼ်ယဝ်ႉ။ ၼႆႉႁဵတ်းႁႂ်ႈၵၢၼ်ပၢႆးမၢၵ်ႈမီးၵူၼ်းမိူင်းပိုၼ်ႉတီႈ ယၢပ်ႇၽိုတ်ႇၵတ်ႉၵိၼ်းမႃးလိူဝ်ၵဝ်ႇ။ ၵမ်ႈပႃႈၼမ် ယၢပ်ႇတႃႇတေႃႉၶူဝ်းၵုၼ်ႇ ဢၼ်တေဢဝ်ၵႂႃႇမႃးၵႃႉၶၢႆၼႆၶႃႈ။ တႄႇဝႃႈ ၵူၼ်းဝၢၼ်ႈၵူၼ်းမိူင်းၼၼ်ႉ ၵႂႃႇမႃးပႆယၢပ်ႇလႄႈ တိၵ်းမႃး တၢၼ်ႇပၢႆးမၢၵ်ႈမီးၼႆႉ ႁဝ်းဝႃႈ ၼႆႉမၼ်းၵေႃႈၼႃႇ ပိူၼ်ႈတေႃႉၼေႃႈ တေႃႉၶူဝ်တေႃႉငႃး တေႃႉၶဝ်ႈၵၢပ်ႇၼႆႉ ပိူၼ်ႈၵေႃႈၸႂ်ႉမီးၶူဝ်လင်ၼႆႉၶႃႈၼႃႇ ၼႆႉ ၶူဝ်လင်ၼႆႉ ပိုၼ်ႉတီႈၼေႃႈ ႁဝ်းဝႃႈ မိူၼ်ၵၼ်ၼႃႇ မိူၼ်ၼင်ႇၶဝ် မိူၼ်ဝႃႈ ၼေႃႈ တေႃႉၶဝ်ၼႆႉ ဢွၵ်ႇၼႂ်းပိုၼ်ႉတီႈၵေႃႈ လႆႈတေႃႉလူင်းဝႃႈ တင်းလဵဝ်လဵဝ်ၵေႃႈလႆႈၸႂ်ႉၶူဝ်လင်ၼႆႉၶႃႈၼႃႇ ၼႆႉဝႃႈ ပိူၼ်ႈတီႈၶူဝ်လင်ၼႆႉၼႆႉၵေႃႈ တႃႇတေၶဝ်ႈ တႃႇတေဢွၵ်ႇ တႃႇတေၵႂႃႇမႃးပႆၼႆႉ မၼ်းယၢပ်ႇၽိုတ်ႇၶႃႈၼႃႇၼေႃႈ။ ယၢမ်းလဵဝ် ဝဵင်းသီႇပေႃႉၼႆႉ သိုၵ်းမၢၼ်ႈၵုမ်းၵမ်ၶိုၼ်းယဝ်ႉသေတႃႉ ၸွမ်းမူႇဝၢၼ်ႈၵမ်ႈၽွင်ႈတႄႉ တိုၵ်ႉမီးၸုမ်းသိုၵ်းတဢၢင်း TNLA၊ သိုၵ်းၵူဝ်းၵၢင်ႉ MNDAA၊ သိုၵ်းတႆး SSPP ၸိူဝ်းၼႆႉ တူင်ႉၼိုင်ၵႂႃႇမႃးဝႆႉထႅင်ႈမိူၼ်ၵၼ်။ ၽူႈလဵပ်ႈႁဵၼ်းၵၢၼ်မိူင်းၶဝ်တႄႉ ဢွၼ်ထတ်းသၢင်ဝႃႈ ၽွင်းၵူၼ်းမိူင်းယၢပ်ႇၽိုတ်ႇၵပ်ႉၵိၼ်း လွင်ႈသိုၵ်းမၢၼ်ႈပိၵ်ႉဢိုတ်းၶူဝ်ယူႇၼႆႉ ၸုမ်းသိုၵ်းၸၢဝ်းၶိူဝ်းၶဝ်သမ်ႉ ၶိုင်ၶုတ်းႁႄႈၶမ်းၸိူၼ်းၼႂ်းလိၼ်ၵူၺ်းဢမ်ႇၵႃး ၵၢၼ်ၵဵပ်းၶွၼ်ႇယွၼ်းငိုၼ်းၸိူဝ်းၼႆႉၵေႃႈ တိုၵ်ႉမီးဝႆႉဢမ်ႇထၢတ်ႇ။ လွင်ႈၼႆႉ ၸုမ်းယိပ်းၵွင်ႈၵၢင်ႇ ၵူႈမူႇၵူႈၸုမ်း လူဝ်ႇလႆႈၶိုၼ်းထတ်းသၢင် တၢင်းႁဵတ်းသၢင်ႈၽႂ်မၼ်းယူႇၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈ လႆႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်ဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈယၢၼ်ၽေးၶဵၼ်ၵူႈလွင်ႈသေၵမ်း။ ၶႃႈပဵၼ်ၶွၼ်ၸဵင်ဢေႃႈ မႂ်ႇသုင်ၶႃႈ။